မႃးတေႃႇၸဵင်ၵၼ်ၼၼ်ႉၼႆႉ မၢင်တူဝ်ၼႃႇ။ ၵၼ်ႉ ၸွင်ႇမၼ်းၼႃႇ မၼ်းၵေႃႈဢမ်ႇပၢင်ႇ လႄႈမၼ်းၵေႃႈလႆႈပွႆႇတူၺ်းၵၼ်ၼႆႉ။ ၵႃႈၼၼ်ႉ ၵိၼ်ႁႃႉ တီႈၼႂ်းပႃႇၼႆႉ တီႈလူင်းလဵၼ်း တၢင်းၵႂႃႇၵသဵတ်ႇ တၢင်းၵႂႃႇဢူးမူင်း။ ပိူၼ်ႈပၼ်ဝဵတ်းဢဝ်ဢႃႈ။ ႁႃး။ ပိူၼ်ႈပၼ်ဝဵတ်းဢဝ်။ ဢေႃႈ။ ၵႃႈၼၼ်ႉ ဢၢႆႈပိုတ်ႉၶဝ်ၵေႃႈ ဝဵတ်းၼႃႇ။ ပိူၼ်ႈပၼ်ဝဵတ်းၼႆႉ။ ၵူႈပွၵ်ႈလႆႈပၼ်ဝဵတ်းၼႃႇ။ လဵဝ်ၵေႃႈ ငၢင်ႈၼႆႉ ဝႆႉၶိုၼ်းၼႃႇ။ ဢၼ်ၼႆႉ မီးၼူမ်း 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 မၼ်းပဵၼ်ၵႃႈၶႄႇၼႆႉ ၼႆႉ ၶဝ်ႁႃ ၼွင်ႉယႂ်ႇၼႆႉ ၼွင်ႉယႂ်ႇ ၼွင်ႉယႂ်ႇၼႆႉ။ လႆႈထၢႆႇမိူဝ်ႈပႃၵိၼ် လႅတ်ႇမႆႈၼႃႇ။ ဢႃႈ ပီႈယူႇတီႈမၢင်ၽၢၵ်ႇဢေႃႈ။ ၼႆႉၼႃႇ သတ်းဢိူၺ်း ၺႃးၼႃႈလႄႈ ပႆထိပ်ႇလူင်းၼမ်ႉပႆလႄႈ။ မၢင်ဢူတ်း မၢင်ဢိူၺ်းၼႆႉၼႆႉ မၢင်ဢိူၺ်း။ မၢင်ၼႆႉ ၵႃႈၼႆႉၼႆႉ ၶႃႈၼႆႉႁႃႉ။ ဢိူဝ်ႈ ၵမ်း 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 ၵမ်း။ လူဝ်ႇမီးယူႇ။ လၢႆလွပ်ႈလႅဝ်း လၢႆလွပ်ႈလႅဝ်း။ လၢႆလွပ်ႈၵွၼ်ႇ တဵင်ႈႁူၵ်းတဵင်ႈ။ ဢေႃႈ မၢင်ၼႆႉ ဢေႃႈ မၢင် မၢင်ၼႆႉ။ ဢေႃႈ ဢေႃႈ မၢင် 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 မၢင်။ ဢိူဝ်ႈ လၢႆလွပ်ႈၵေႃႈလူင်းၼႃႇ။ ဢိူဝ်ႈ ပႃးလႄႈ ဝႆႉၵႃႈၼႆႉလႄႈ။ လဵၼ်ႈတူင်ႇၼႆႉ ဢမ်ႇယႂ်ႇတႄႉ။ ပဵၼ်လႆႈၼႃႇ ၼၵ်းဢိူဝ်ႈ ႁိုဝ်။ လၢၵ်ႈမႃး ဢိူဝ်ႈ။ ၶွပ်ႈၸႂ်မႂ်း။ လၢၵ်ႈၶိုၼ်ႈပဵၼ် လၢၵ်ႈၶိုၼ်ႈပဵၼ်ၼႆႉ။ ဢေႈ လူၺ်ႈၵူၼ်းၸၢၼ်ၼႆႉ မၼ်းၶဝ်ႈယဝ်ႉ။ ဢိူဝ်ႈ တူဝ်ယႂ်ႇၼေႃႈ။ ဝၢႆးၵေႃႈယႂ်ႇ ဢိူဝ်ႈ။ ဢူဝ်ႈ ဢူၺ်း မႂ်း ၸပ်းၼႃႈၵူၼ်းၼႃႇ ၼၢႆးႁူင်ႇၶိုၼ်းမၼ်း။ ၽေႃးလႆႈ ၽေႃးလႆႈၶႃႈ ၽေႃးလႆႈၶႃႈ။ ၶႂ်ႈၺႃးပႃၸွၵ်ႉၵိူဝ်ႇ။ ဢၢႆႈၼႃႇ ဢဝ်ဝႃႈၼႃႇ။ ဢူဝ်းႁူဝ်းႁူဝ်း။ ဢႃႈ ႁိုဝ်း ႁိုဝ်း ဢႃႈ ဢဝ်လူၺ်ႈ။ ဢႃႈ ၺႃး ဢူဝ်ႈ ႁိုဝ်း ၵႃႈၵၢၼ်ၺႃးမႃး။ ၶႂ်ႈတူၵ်းၽင်ႇ သႂ်ႇမၢၵ်ႇၽွင်ႇ။ ယၢပ်ႇၼႆႉ။ သႂ်ႇမၢၵ်ႇ ၼၼ်ႉၼႃႇ ႁိုဝ်း။ ယႂ်ႇၼႆႉ ၵႅၼ်ႇၼႃႇ ၵေႃႈမႆႈၵေႃႈ သူင်ႇၵႅၼ်ႇၼႃႇ။